မႂ်ႇသုင်ၶႃႈ ပီႈၼွင်ႉႁဝ်း။ မိူဝ်ႈၼႆႉၵေႃႈ မႃးတူၺ်းၸွမ်းၵၼ်ၶႃႈၼႄႇ ဝႃႈၼႂ်းသႅင်ႇႁဝ်းၼႆႉ လူတ်ႉၶဝ်ႈၵူႈဝၼ်းၵူႈဝၼ်းယဝ်ႉ မၼ်းႁဵတ်းသင်လၢႆလၢႆၼႆ ႁဝ်းမႃးတူၺ်းၸွမ်းၵၼ်ၶႃႈၼႄႇ။ ဢေႃႈ ဢၼ်ၼႆႉၵေႃႈ ပဵၼ်ၶေႃႈထၢမ်ဢၼ်ၼိုင်ႈၶႃႈၼႃႇ ပီႈၼွင်ႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လူတ်ႉလီႇဝူဝ်ႇၶႃႈ ပီႈၼွင်ႉၶႃႈၼႃႇ။ ဢၼ်ၼႆႉ လူတ်ႉလီႇဝူဝ်ႇ ၸဝ်ႈၶွင်မၼ်းမွၵ်ႇဝႃႈ ပေႃးႁဝ်းၵႂႃႇယဝ်ႉ ပေႃးႁဝ်းယဵပ်ႇပလိၵ်ႈမၼ်း ပေႃးဝႃႈၼႆၸိုင် မၼ်းႁၢႆတိၵ်းတိၵ်းၼႆၶႃႈဝႃႈၼႃႇ။ ၼမ်ႉမၼ်းပလိၵ်ႈၵေႃႈႁၢႆၼႆၶႃႈဝႃႈ ယဵပ်ႇပလိၵ်ႈၵေႃႈ ႁဝ်းၸူမ်လူင်းၵႂႃႇၼႆၶႃႈဝႃႈၼႃႇ။ ၽိူဝ်ႇမႃးၶျႅၵ်ႉတူၺ်းလႄႈ ႁူႉဝႃႈ ဢၢႆႈၼမ်ႉမၼ်းပလိၵ်ႈမၼ်း ဢွၵ်ႇၵႆလေႃႉၶႃႈၼႃႇ ပီႈၼွင်ႉၶႃႈၼႃႇ တၢင်းလင်ၶႃႈၼႃႇ ၵႆပႅပ်ႉၼႆၶႃႈၼႃႇ ပီႈၼွင်ႉၶႃႈၼႃႇ ၼႆၶႃႈ။ ဢေႃႈ ဢၼ်ၼႆႉၵေႃႈ မၼ်းသၼ်ႇသၼ်ႇၼႆယဝ်ႉ ႁဵတ်းႁႂ်ႈပႅပ်ႉမၼ်းတႅၵ်ႇၶႃႈ ပီႈၼွင်ႉၶႃႈၼႃႇ ႁဵတ်းႁႂ်ႈပႅပ်ႉမၼ်းတႅၵ်ႇသေ ၼမ်ႉမၼ်းမၼ်းဢွၵ်ႇမႃးၵႃႈၼႆႉၶႃႈၼေႃႈ ပီႈၼွင်ႉၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈမႄးတတ်းပႅပ်ႉၼႆၵေႃႈ သႂ်ႇၶိုၼ်းၶႃႈ ၼႆၶႃႈ။ ၼႆႉပဵၼ်တီႈတတ်းပႅပ်ႉၶႃႈ ပီႈၼွင်ႉၶႃႈၼႃႇ။ ဢေႃႈ တေလႆႈမီးၶိူင်ႈမႆႉၶိူင်ႈမိုဝ်းၶႃႈၼႃႇ။ ပေႃးဢမ်ႇမီးၶိူင်ႈမႆႉၶိူင်ႈမိုဝ်းၵေႃႈ ယႃႇပေၸႂ်ႉၶႃႈၼႃႇ ပီႈၼွင်ႉၶႃႈၼႃႇ။ မီးတတ်းပႅပ်ႉ ႁႂ်ႈပႅပ်ႉၼႆၵေႃႈ တွင်ႈၵွႆႈသႂ်ႇၶဝ်ႈၶိုၼ်း တွင်ႈၵွႆႈလႆႈလူမ်းလႆႈလႅမ်းပၼ် ႁဵတ်းၼၼ်ၶႃႈၼေႃႈ ပီႈၼွင်ႉၶႃႈၼေႃႈ။ ဢေႃႈ ၼႆၶႃႈ လူတ်ႉမိူဝ်ႈၼႆႉၵေႃႈ သေႃးပႃးၵေႃႈ သႂ်ႇပၼ်ပေၸႂ်ၶႃႈၼႃႇ ပေႃးဝႃႈၶဝ်တၢင်ႇၼမ်ၶႃႈၼႃႇ။ ၶဝ်သႂ်ႇမႃးထႅင်ႈဢၼ်ၼိုင်ႈၶႃႈၼႃႇ သႂ်ႇပဵၼ်ၶၢင်ႈလႂ်သွင်တူဝ် တင်းမူတ်းမူတ်းၵေႃႈ သီႇတူဝ်ၶႃႈၼေႃႈ။ တင်းၼႅပ်ႇႁႂ်ႈပေၸႂ်ၶႃႈ တင်းလႄးၶႃႈၼေႃႈ ပီႈၼွင်ႉၶႃႈၼေႃႈ။ မိူင်းတႆးၶဝ်ႁွင်ႉလႄးၶႃႈၼႄႇ။ ဢေႃႈ လွင်ႈၵေႃႈပေၸႂ်ၶႃႈ ဢလူဝ်း ၽဝ်းလွႆးၶႃႈၼႄႇ ပီႈၼွင်ႉၶႃႈၼႃႇ။ ဢေႃႈ ဢၼ်ၼႆႉၵေႃႈ ပဵၼ်ထႅင်ႈၵၼ်ႉၶႃႈ ပီႈၼွင်ႉၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ထႅင်ႈၵၼ်ႉၼေႃႈ။ ဢၼ်ၼႆႉႁမ်ႉ ပေႃးယဵပ်ႇပလိၵ်ႈယဝ်ႉ မၼ်းမီးသဵင်ၼႆၶႃႈဝႃႈၼႃႇ။ ယဝ်ႉၵေႃႈ ၼႆႉၵေႃႈ ၼမ်ႉပႅပ်ႉပလိၵ်ႈၵေႃႈ ႁၢႆမိူၼ်ၵၼ်ၶႃႈ။ ဢၼ်ၼႆႉၵေႃႈ ၽိူဝ်ႇယဵပ်ႇပလိၵ်ႈ မၼ်းမီးသဵင်ၼႆ ႁဝ်းမႃးတူၺ်းဝႃႈ လႆႈႁူႉဝႃႈ ဢၢႆႈပလိၵ်ႈမၼ်းၼႆႉ မၼ်းမူတ်းၶႃႈ ပီႈၼွင်ႉၶႃႈၼႃႇ။ တူၺ်းၶႃႈလူး ၶၼၢတ်ႇပလိၵ်ႈ ၼႃပေႃးပဵၼ်ၼႆၶႃႈၼႃႇ ယႂ်ႇပေႃးပဵၼ်ၼႆ ယင်းမေႃမူတ်းၶႃႈၼႃႇ ပီႈၼွင်ႉၶႃႈၼႃႇ။ ဢေႃႈ ယင်းမေႃမူတ်းၶႃႈၼႆၶႃႈ။ ပေၸႂ်ပဵၼ်မၼ်းတႅၵ်ႇဢွၵ်ႇၶႃႈၼေႃႈ မၼ်းပၢင်ႁႅင်းၼႃႇၶႃႈၼႃႇ မၼ်းမူတ်းဢေႃႈၶႃႈ လႄႈ မၼ်းမူတ်းလႄႈၵေႃႈ ဢဝ်မၼ်းတႅၵ်ႇဢွၵ်ႇၶိုၼ်းၼိုင်ႈၶႃႈၼႃႇ ပီႈၼွင်ႉၶႃႈၼႃႇ။ ပေႃးဝႃႈၼႆၵေႃႈ ၵႃႈလႆႈပိၼ်ႇဢွၵ်ႇႁေ ၵေႃႈ ၵႃႈလႆႈသႂ်ႇၶိုၼ်းၶႃႈၼႃႇ ပီႈၼွင်ႉ။ ပိၼ်ႇဢွၵ်ႇဢၼ်မႂ်ႇႁေၵေႃႈ သႂ်ႇၶိုၼ်းၼႃႇ။ ထႅင်ႈၽၢႆႇသမ်ႉ ဢၼ်ၼႆႉ မၼ်းႁူဝ်ႈၶႃႈ ပီႈၼွင်ႉၶႃႈၼႃႇ မၼ်းႁူဝ်ႈ ပလိၵ်ႈၵေႃႈမူတ်း ယဝ်ႉၵေႃႈ မၼ်းႁူဝ်ႈၶႃႈၼႃႇ။ တူၺ်းၶႃႈလူး ၼမ်ႉမၼ်းဢွၵ်ႇတၢမ်းၸိူဝ်းၼႆႉၶႃႈၼႆႉ ႁိုဝ်ဝႃႈ ၼမ်ႉမၼ်းပလိၵ်ႈမၼ်းႁၢႆၶႃႈလႃႇ ပီႈၼွင်ႉၶႃႈၼႃႇ။ မိူၼ်ၼႆၵေႃႈႁၢႆၶႃႈၼႃႇ။ ၼႆၶႃႈ ဢၼ်ၼႆႉပဵၼ်လုၵ်ႈသုပ်ႇလဵၵ်ႉလဵၵ်ႉဢွၼ်ႇၼႃႇၼႃႇ ပေႃးယဵပ်ႇၼႆ မၼ်းတေၶုၼ်ႇၶိုၼ်ႈ ၶုၼ်ႇၶိုၼ်ႈမႃးၼႃႇၶႃႈၼႃႇ။ ဢၼ်ၼႆႉမၼ်းႁူဝ်ႈ မႃးပိၼ်ႇသိၼ်ႈမႃးလၢင်ႉပၼ်ႁေၵေႃႈ တေလႆႈလူမ်းလႆႈလၢမ်းပၼ်ႁေၵေႃႈ လႆႈသႂ်ႇၶိုၼ်းၼႆၶႃႈၼႃႇ ပီႈၼွင်ႉၶႃႈၼႃႇ။ ဢေႃႈ ဢၼ်ၼႆႉၵေႃႈ မႃးပဵၼ်တၢင်းႁူႉတၢင်းႁၼ်ပီႈၼွင်ႉၶဝ်ၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ် ၶႂ်ႈႁူႉသင်သေဢမ်ႇဝႃႈ ၶႂ်ႈႁဵတ်းဝီႇတီႇဢူဝ်ႇသင်သေဢမ်ႇဝႃႈၼႆၵေႃႈ တွင်ႈတၵ်ႉထၢမ်ၶဝ်ႈမႃး ယဝ်ႉၵေႃႈ ၶွမ်းမႅၼ်ႉဝႆႉလႆႈၶႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉၶဝ်ၶႃႈ။